ယဝ်ႉၵေႃႈ ၵႂႃႇႁဵတ်းပၢင်ၵုမ်ၵၼ်တီႈၼၼ်ႈ။ ပေႃးႁဵတ်းပၢင်ၵုမ်တီႈၼၼ်ႈၼႆ ၵမ်ႇပူးၶျႃးၼႆႉၵေႃႈ ဢၼ်ၼၼ်ႉၼႆႉ မၼ်းတေပဵၼ်ၶုၼ်ရူမ်းၶႃႈၼေႃႈ၊ ၶုၼ်ရူမ်းၼႆႉ လုၵ်ႉၶိုၼ်ႈမႃးသၼိူဝ် လုၵ်ႉၶိုၼ်ႈမႃးတၢင်ႇယိုၼ်ႈဝႃႈ မိူဝ်ႈလဵဝ်ၼႆႉ ၸၢတ်ႈၸိုင်ႈလုမ်ႈၾႃႉႁဝ်း ၵူႈမိူင်းမိူင်းၼႆႉ လူဝ်ႇယုၵ်ႉဢဝ်ပၼ်ႁႃလွင်ႈ ၵႅင်ႉၶေႃးသဵၼ်ႇတိူဝ်ႇ မႃးပဵၼ်ၵၢၼ်ဢၼ်ယႂ်ႇ ယဝ်ႉၵေႃႈ ႁႂ်ႈၵူႈမိူင်းမိူင်း ၶဝ်ႈမႃးမီးသုၼ်ႇႁူမ်ႈ တႃႇတေၸွႆႈၽဵဝ်ႈပႅတ်ႈ ၵႅင်ႉၶေႃးသဵၼ်ႇတိူဝ်ႇတီႈၼႆႈ တႃႇတေၽဵဝ်ႈပႅတ်ႈၵူၼ်းယုၵ်ႉလႅၼ်တီႈၼႆႈၼႆ။ ၵူၺ်းၵႃႈ ၼႂ်းပၢင်ၵုမ်တီႈၸၼ်ႇၼီႇဝႃႇၼႆႉ ၶႄႇတႃၽီသမ်ႉပဵၼ်ပရထၢၼ်ၼေႃႈ ႁွင်ႉဝႃႈၽူႈၼမ်းၸိုင်ႈ၊ ၶႄႇတႃၽီသမ်ႉပဵၼ်ၽူႈၼမ်းၸိုင်ႈၼေႃႈ။ ၵမ်းၼႆႉ ပေႃးဝႃႈၶုၼ်ရူမ်းၼႆႉ သၼိူဝ်ၶိုၼ်ႈမႃးၼႆဝႃႈ ႁႂ်ႈပဵၼ်ဝႃႇရႁႅင်ႇ ႁႂ်ႈပဵၼ်ၵၢၼ်ငၢၼ်း ဢၼ်ၵူႈမိူင်းမိူင်းဝႆႉပဵၼ်လွင်ႈလမ်ႇလွင်ႈတီႈသုတ်း ၵဵဝ်ႇၶွင်ႈလူၺ်ႈလွင်ႈတႃႇတေၽဵဝ်ႈပႅတ်ႈ ၵႅင်ႉၶေႃးသဵၼ်ႇတိူဝ်ႇၼႆၶႃႈၼေႃႈ၊ သၵႅမ်ႇမႃႇၼႆႉၼႃႇ တႃႇတေၽဵဝ်ႈပႅတ်ႈ သၵႅမ်ႇမႃႇလႄႈ ၵႅင်ႉၶေႃးသဵၼ်ႇတိူဝ်ႇၼၼ်ႉ တႃႇတေၽဵဝ်ႈပႅတ်ႈၶဝ်ၼႆႉၼႃႇ ဢဝ်ဝႆႉပဵၼ်တီႈၼိုင်ႈလႄႈၼႆ ၶုၼ်ရူမ်းၼႆႉ ၶိုၼ်ႈမႃးတၢင်ႇလၢတ်ႈၼႂ်းပၢင်ၵုမ်။ ၵမ်းၼႆႉ ၶိင်း တူဝ်တႅၼ်းၶွင်ႁုၼ်းသဵၼ်ႇၶဝ် ဢွၵ်ႇမႃးသၢၼ်ၶတ်း ဢၼ်ႁဝ်းဢုပ်ႇၼႆႉ ႁဝ်းဢုပ်ႇလွင်ႈၸၢတ်ႈၸိုင်ႈလုမ်ႈၾႃႉ ႁဝ်းဢုပ်ႇလွင်ႈတႃႇတေတူၺ်းထိုင်ၵၼ် ႁဝ်းဢမ်ႇၸႂ်ႈဢဝ် ဢၼ်ၼႆႉမၼ်းဢွၵ်ႇၼွၵ်ႈပရတဵၼ်း ဢွၵ်ႇၼွၵ်ႈဝႃႇရၼေႃႈ။ ဢၼ်ႁဝ်းမႃးဢုပ်ႇၵၼ်ၼႆႉ ဢမ်ႇၸႂ်ႈတွၼ်ႈတႃႇတေမႃးဢုပ်ႇ ဢမ်ႇၸႂ်ႈတွၼ်ႈတႃႇတေမႃးဢုပ်ႇလွင်ႈ သၵႅမ်ႇမႃႇ ဢမ်ႇၸႂ်ႈတွၼ်ႈတႃႇတေမႃးဢုပ်ႇၵႅင်ႉၶေႃးသဵၼ်ႇတိူဝ်ႇၼႆႉ ဢၼ်ၼႆႉႁဝ်းဢမ်ႇႁၼ်လီၸွမ်း ဢမ်ႇၵမ်ႉထႅမ်ၼႆႉ။ ၵူၺ်းၵႃႈ ၵူၼ်းတင်းၼမ် မိူၼ်ၸိူင်ႉၼင်ႇ ၵဝ်းလီတႂ်ႈၶဝ် မိူၼ်ၸိူင်ႉၼင်ႇ ဢေႃႉသထရေးလီးယႃးၶဝ် မိူၼ်ၸိူင်ႉၼင်ႇ မႃႇလေးသျႃးၶဝ် သမ်ႉဝႃႈ ႁၼ်လီၸွမ်းမိူဝ်ႈၼႆႉ ဢၼ်ၶုၼ်ရူမ်းၶဝ် ဢၼ်ၽူႈၼမ်းမိူင်းထႆး ဢၼ်တူဝ်တႅၼ်းမိူင်းထႆးၶဝ်လၢတ်ႈၼႆႉ မိူဝ်ႈလဵဝ်ၼႆႉ ၵႅင်ႉၶေႃးသဵၼ်ႇတိူဝ်ႇၼႆႉ မၼ်းပဵၼ်ပၼ်ႁႃဢၼ်ယႂ်ႇလူင် ၸၼ်ႉလုမ်ႈၾႃႉယဝ်ႉၼႆၶႃႈဝႃႈၼေႃႈ။ ၶဝ်ၵေႃႈႁၼ်ၸိူင်ႉၼၼ် ဝႃႈ ၶဝ်ဢဝ်ၵူၼ်းၵႃႉၵူၼ်းဝႃႈ ဢဝ်ၵူၼ်းၼႆႉႁဵတ်းႁၢႆႉဝႃႈ ဢဝ်လွၵ်းလၢႆးလွၵ်ႇလွၵ်ႇလႅၼ်လႅၼ်ဝႃႈ သုမ်းၸွမ်းၼႆႉ လၢႆမိုၼ်ႇလၢႆသႅၼ်လၢၼ်ႉၼေႃႈ တေႃႇပီၼႆႉၼႃႇ။ ဢၼ်ၼႆႉလူဝ်ႇလႆႈႁူမ်ႈၵၼ်ၼေႃႈ။ ဢၼ်ၼႆႉႁၼ်လီၵမ်ႉထႅမ်ၸွမ်းၼႆႉ တႄႇဝႃႈ ဢဝ်ဢၼ်တီႈၶုၼ်ရူမ်းၼၼ်ႉ တၢင်ႇယိုၼ်ႈမႃးၼေႃႈ။ ယဝ်ႉၵေႃႈ မီးၵမ်ႇပူးၶျႃးၼႆႉ ၶိုၼ်ႈမႃးသၢၼ်ၶတ်း ၵေႃႈသၢၼ်ၶတ်းၵေႃႈ သင်ဝႃႈမၼ်းၵေႃႈသၢၼ်ၶတ်းဢဝ်ၼႆ မၼ်းတူၵ်းလူင်းၵႂႃႇႁႃႉ ဢမ်ႇတူၵ်းၵေႃႈ ပိူၼ်ႈဢမ်ႇမီးၽႂ်ၵမ်ႉထႅမ်ၵမ်ႇပူးၶျႃးၶႃႈၼႃႇ။ ပိူၼ်ႈဢွၼ်ၵၼ်ၵမ်ႉထႅမ်ၶုၼ်ရူမ်းၼေႃႈ။ ဢဝ်ရၢင်းသီႇမၼ်းရူမ်းၼႆႉ ပဵၼ်ၽၢႆႇၵႂၢမ်းမၼ်ႈၵိုမ်းၶွင် ပဵၼ်ၽၢႆႇလွင်ႈမၼ်ႈၵိုမ်းၶွင်မိူင်းထႆးၼႃႇ။ ၵေႃႈပဵၼ်ၽၢႆႇသၢၼ်ၶတ်းဢဵင်ၵေႃႈ ပဵၼ်ၽၢႆႇၶတ်းၶၢၼ်ႉ ဢမ်ႇၸႂ်ႈလူင်ပွင်ၸိုင်ႈၶႃႈၼႃႇ။ ယွၼ်ႉပိူဝ်ႈဝႃႈ ၽၢႆႇလွင်ႈၵႂၢမ်းမၼ်ႈၶူင်ၼႆႉ ၽၢႆႇၸႅတ်ႈသႄးၼႆႉ မၼ်းယူႇၽၢႆႇၶတ်းၶၢၼ်ႉၶႃႈလူး၊ မၼ်းဢမ်ႇၸႂ်ႈၽၢႆႇၽူႈပေႃးရိႁၢၼ်၊ ဢမ်ႇၸႂ်ႈၽၢႆႇဢုပ်ႉပိူင်ႇ။ ၽၢႆႇဢုပ်ႉပိူင်ႇၼႆႉ တေပဵၼ်လူင်ပွင်ၸိုင်ႈၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ၶုၼ်ရူမ်းၼႆႉ မၼ်းလၢတ်ႈၵႂႃႇၼႆႉ ၵူၼ်းမိူင်းထႆးၵေႃႈလႆႈၸႂ်၊ ယဝ်ႉၵေႃႈ ၸၢတ်ႈၸိုင်ႈလုမ်ႈၾႃႉၶဝ် လၢႆလၢႆမိူင်းၵေႃႈယွမ်းႁပ်ႉ။ ၵမ်းၼႆႉ ၶႄႇတႃႇၽီၼႆႉ ႁူႉဝႃႈ ၵမ်ႇပူးၶျႃးၼႆႉ ပေႃးဢုပ်ႇၵၼ်ၼႂ်းပၢင်ၵုမ်ၸၢတ်ႈၸိုင်ႈလုမ်ႈၾႃႉၼႆႉ ၵမ်ႇပူးၶျႃးၼႆႉ တေသုမ်းၼႃႈ တေၶၢႆသရေႇၼႃႈတႃ။ ယွၼ်ႉပိူဝ်ႈဝႃႈ ၵႅင်ႉၶေႃးသဵၼ်ႇတိူဝ်ႇၼႆႉ မၼ်းႁၼ်သိုဝ်ႈၼႃႈတၼ်းတႃ သုၼ်ႇယႂ်ႇၼႆႉ ပဵၼ်ၵူၼ်းမိူင်းၶႄႇတႃႇၽီ ၵေႃႈမႃးယူႇၼႂ်းမိူင်းၵမ်ႇပူးၶျႃးသေ ပွင်ၵၢၼ်ၵႅင်ႉၶေႃးသဵၼ်ႇတိူဝ်ႇ။ ၵူၺ်းၵႃႈ ဢဝ်ငိုၼ်းၼႆႉ ယဵတ်ႈပၼ်ႁုၼ်းသဵၼ်ႇၶႃပေႃႈလုၵ်ႈ၊ ႁုၼ်းသဵၼ်ႇၶႃပေႃႈလုၵ်ႈသမ်ႉ ဢဝ်ငိုၼ်းၼႆႉမႃးပူၵ်းပွင်ဝၢၼ်ႈမိူင်းၶဝ်မၢင်သုၼ်ႇ လေႃႇလဵင်ႉၵူၼ်းႁဵတ်းၵၢၼ်ၼႂ်းၵၢၼ်ၶုၼ် ၵၢၼ်လူင်ပွင်ၸိုင်ႈ ၼႂ်းႁုၼ်းသဵၼ်ႇၶဝ် ငိုၼ်းလဵင်ႉတီႈၼႆႈ။ ၵေႃႈၼႆ ပေႃးဝႃႈ ၸၢတ်ႈၸိုင်ႈလုမ်ႈၾႃႉၶဝ်ၼႆႉ ႁၼ်လီၸမ်ႉၵမ်ႉထႅမ် ႁဵတ်းၸွမ်း မိူၼ်ၸိူင်ႉၼင်ႇၶုၼ်ရူမ်းဝႃႈၼႆ ၶႄႇတႃႇၽီၼႆႉၵေႃႈ တေလီဢၢႆပိူၼ်ႈ ယွၼ်ႉပိူဝ်ႈသုၼ်ႇယႂ်ႇၼႆႉ ပဵၼ်ၵူၼ်းၶႄႇတႃႇၽီၼႃႇ၊ ၶႄႇတႃႇၽီၼႃႇ။ ပေႃးၶဝ်မီးတူၺ်းလီလီ လႅပ်ႈတေဢမ်ႇႁၼ်ၼေႃႈ၊ တႃၶဝ်ၼၼ်ႉ မၼ်းၽီ ယွၼ်ႉပိူဝ်ႈၶဝ်ဢမ်ႇႁၼ်ဝႃႈ ပိူၼ်ႈတုၵ်ႉၶတၢၼ်ႇႁိုဝ် ဢၼ်ၼႆႉ ၵႂၢမ်းမၢႆၶွင်ၶဝ်ၼႆႉၼေႃႈ။ ပိူၼ်ႈတုၵ်ႉၶတၢၼ်ႇႁိုဝ် ပဵၼ်လွင်ႈၶွင်ပိူၼ်ႈ ၵူၺ်းၵႃႈ ၶဝ်လူဝ်ႇလႆႈၶိုၼ်ႈယႂ်ႇ ၶဝ်လႆႈၸူႉၸႂ် ၶဝ်လႆႈ ၶဝ်ၶႂ်ႈယူႇၼိူဝ်လိူၼ်ၼိူဝ်လၢဝ်ပိူၼ်ႈၼႃႇ။ ၵမ်းၼႆႉ ၶဝ်မႃးတင်ႈႁူင်းၶွင်ၶဝ်ၼေႃႈ၊ တႄႇဝႃႈ မႃးႁဵတ်းႁူင်းႁဵတ်းႁၢင်ႈၶွင်ၶဝ် တီႈၼႂ်းမိူင်းၵမ်ႇပူးၶျႃးၼႆႉ ငိုၼ်းၶဝ်လႆႈၼမ်ၼႃႇၶႃႈၼႃႇ၊ ပဵၼ်ငိုၼ်းမၢင်တေႃႇလႃႇ မၢင်ငိုၼ်းယႂၼ်ၼေႃႈ၊ ငိုၼ်းဢၼ်မီးၵႃႈမီးၶၼ်ၼႃႇ ဢဝ်ႁဵတ်းတၢင်းလဵၼ်ႈဢဝ်ၵႂႃႇၼႃႇ၊ မႃးတဵၼ်းမႃးၵႃႈ ၼႂ်းႁွင်ႈႁဵတ်းၵၢၼ်ၶဝ်ၼၼ်ႉၶႃႈၼေႃႈ။ တၢင်းၼႃႈၶဝ်ၼၼ်ႉ လႆႈပဵၼ်ၶွမ်ႇပိဝ်ႇတိူဝ်ႇ ပဵၼ် 20-30 ၶိူင်ႈဢႃႉ၊ ပဵၼ်မၢင်ၵေႃႉ မီးပဵၼ်ပၢၵ်ႇဢႃႉၼႃႇ၊ ဝႆႉတၢင်းၼႃႈၶဝ် လွၵ်ႇပိူၼ်ႈၼေႃႈ၊ မီးပုၼ်ႈၽွၼ်းလွၵ်ႇဢဝ်လႆႈၵူၺ်းၼႃႇ၊ ၸၼ်ဢဝ်ငိုၼ်းၼႂ်းထူင်ပိူၼ်ႈၵႂႃႇၼေႃႈ၊ ၸၼ်ဢဝ်ငိုၼ်းၼႂ်းပၼ်းသီးပိူၼ်ႈၵႂႃႇၼႃႇ။ ႁဵတ်းၼႆ ၵမ်းၼႆႉ ၶႄႇတႃႇၽီၼႆႉ ၶဝ်လႆႈၵိၼ်ၸွမ်းတူဝ်ၼႆႉ၊ ႁုၼ်းသဵၼ်ႇၶဝ်ၵေႃႈ လႆႈၵိၼ်ၸွမ်းတူဝ်ၼႆႉ၊ ပေႃးဝႃႈ ႁူႉႁၼ်ပဵၼ်ၸႂ် ၵမ်းၼႆႉ ၶႄႇတႃႇၽီၼႆႉ လႆႈလိူၵ်ႈလႄႈ ၶႄႇတႃႇၽီၼႆႉ လႆႈပဵၼ်ပရထၢၼ်ၼေႃႈ ၼႂ်းၸၢတ်ႈၸိုင်ႈလုမ်ႈၾႃႉ တီႈၶဝ်ၶိုၼ်ႈပၢင်ၵုမ် တီႈၸႅၼ်ႇၼီႇဝႃႇ တီႈမိူင်းသဝိတ်ႉသႃႇလႅၼ်ႇၼၼ်ႉၶႃႈၼႃႇ။ ၶႄႇတႃႇၽီ လႆႈပဵၼ်ၼႃႇယၵမၼ်းၶႃႈၼႃႇ။ ပေႃးဝႃႈ မိူဝ်ႈလဵဝ်ၼႆႉ ဢၼ်ႁဝ်းမႃးဢုပ်ႇၵၼ်ၼႆႉ မၼ်းဢမ်ႇၸႂ်ႈတွၼ်ႈတႃႇတေ လွင်ႈဝႃႇရၵႅင်ႉၶေႃးသဵၼ်ႇတိူဝ်ႇ ဢမ်ႇၸႂ်ႈၼႃႇ၊ မၼ်းပဵၼ်တွၼ်ႈတႃႇၵမ်ႇပူးၶျႃးလႄႈထႆး မႃးထဵင်ၵၼ် ဢမ်ႇၸႂ်ႈ။ ဢၼ်ၼႆႉ ဝႃႈႁႂ်ႈပဵၼ်လွင်ႈၵိုတ်းလိုဝ်ႈၵႂႃႇၵွၼ်ႇၼႃႇ၊ ဢုပ်ႇၵၼ်လွင်ႈတၢင်ႇမဵဝ်းၼႆႉ မၼ်းပဵၵ်ႉပႅတ်ႈၵမ်းလဵဝ်ၶႃႈၼေႃႈ။ ႁဝ်းဝႃႈ ဢဝ်ယဵပ်ႇပလိၵ်ႈၵမ်းလဵဝ်ၼႃႇ ၶႄႇတႃႇၽီၼႆႉ မၼ်းတေၶဝ်ႈထိုင်မၼ်းၼႃႇ ပၼ်ႁႃမၼ်းၼႃႇ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ၶႄႇတႃႇၽီၼႆႉ ပေႃးမၼ်းတေတုမ်ႉတိူဝ်ႉတေႃႇပၢႆးမၢၵ်ႈမီးမၼ်းၼႆႉ မၼ်းဢွၵ်ႇမႃးၵႄႈၵမ်းလဵဝ်။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ဢၼ်ၵဝ်းလီတႂ်ႈမႃး တီႈၵဝ်းလီၼိူဝ်ၼႆႉၵေႃႈ ၵဝ်းလီၼိူဝ်ၼႆႉ ဢၼ်ၵဝ်းလီတႂ်ႈမႃးတီႈၵမ်ႇပူးၶျႃးၼႆႉၵေႃႈ ၶႄႇတႃႇၽီၼႆႉ ဢမ်ႇႁၼ်လီသေဢိတ်းၶႃႈ။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈၼႂ်းၼၼ်ႉ မၼ်းပဵၼ်ၵူၼ်းၶႄႇတႃႇၽီၼမ်ၼႃႇဢလႃးၼေႃႈ။ ၵမ်းၼႆႉ ၵဝ်းလီတႂ်ႈၼႆႉၵေႃႈ ၵူၼ်းၶဝ်ၵေႃႈ လႆႈထုၵ်ႇလွၵ်ႇထုၵ်ႇလႅၼ်ၼႆႉၼေႃႈ၊ ထုၵ်ႇလွၵ်ႇထုၵ်ႇလႅၼ်ႁဵတ်းၼၼ်ၼႆၵေႃႈ ၵမ်းၼႆႉ ၵဝ်းလီတႂ်ႈၼႆႉ ၶဝ်ၸႂ်ဝႆးၶႃႈလူး၊ ၶဝ်ဢမ်ႇၸႂ်ႈမိူၼ်ထႆးၶႃႈၼႃႇ။ ထႆးၼႆႉႁမ်ႉ ႁဵတ်းသင်လႄႈ မိူင်းၼႆႉၸပ်းတိတ်းၵၼ် မိူဝ်ႈပဵၼ်တီႈ KK ပၢၵ်ႉၼေႃႈ တီႈဢၼ်တီႈ သိူဝ်ၵူဝ်ႉၵူႇ ၶႄႇတႃၽီၼႆႉၵေႃႈ သူင်ႇတူဝ်တႅၼ်းမၼ်းမႃးၶႃႈၼႃႇ။ ႁဵတ်းႁႂ်ႈၶႄႇၼႆႉ မႃးၽဵဝ်ႈပႅတ်ႈတီႈ ၸဝ်ႈၶီႇတူႇၶဝ်ယူႇၼႆႉၶႃႈၼႃႇ၊ ၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇၼႃႇ၊ ၵေႃႈဢဝ်ၵူၼ်းၶွင်မၼ်းမိူဝ်းၵႂႃႇႁႄႉ ၵူဝ်ပိူၼ်ႈတၢင်ႇမိူင်းၶဝ်ႈမႃးဢဝ်ဢေႃႈ ၵေႃႈၸႅတ်ႈသႄးၼၼ်ႉၶႃႈၼႃႇ တႄႉတႄႉၼႃႇ။ ၶႄႇတႃၽီၼႆႉၵေႃႈမႃးဢဝ်၊ ထႆးၵေႃႈဢမ်ႇႁတ်းဝႃႈႁိုဝ် ၵႂၢမ်းမၼ်းၼၼ်ႉ။ ထႆးၼႆႉ ငႃႈငိူမ်ႉဢႃႈ၊ ယွၼ်ႉပိူဝ်ႈမိူင်းထႆးၼႆႉ ၸဝ်ႈၼႃႈတီႈမိူင်းထႆးမၢင်ၵေႃႉၼႆၵေႃႈၼေႃႈ ၼႆႉတေပဵၼ်ထႆးၶဝ်ၵၢဝ်ႇႁႃၵၼ်ဢေႃႈၵေႃႈ ၶဝ်ၵေႃႈလၢတ်ႈဝႃႈ မၼ်းပဵၼ်ယွၼ်ႉပိူဝ်ႈ မၢင်ၵေႃႉၼႆႉၼႃႇ ၽူႈမီးဢႃႇၼႃႇၼႂ်းလူင်ပွင်ၸိုင်ႈထႆးၶဝ်မၢင်ၵေႃႉၼႆၶႃႈၼႃႇ ၼႆႉၶဝ်ၵၢဝ်ႇႁႃၶဝ်ၶႃႈၼေႃႈ။ မၼ်းတေမီးလွင်ႈၵဵဝ်ႇၶွင်ႈၵႅင်ႉ သၵႅမ်ႇမႃႇ ၵႅင်ႉၶေႃးသဵၼ်ႇတိူဝ်ႇၸိူဝ်းၼႆႉၼႆႉ တၢင်းၽၢႆႇသၢၼ်ၶတ်းၶဝ်ၵေႃႈ ၸွမ်းသွၵ်ႈႁႃၵေႃႈ ပႆႇႁူႉၵေႃႉမၼ်းၼႃႇ ပႆႇႁူႉၵေႃႉမၼ်းဝႃႈပဵၼ်ၽႂ်ၼႃႇ။ မီးတႄႉၶဝ်ဝႃႈမီးၸဵတ်းၵေႃႉၼႆၶဝ်ဝႃႈၼႃႇ ၽူႈမီးဢႃႇၼႃႇၼႂ်းမိူင်းထႆးၼႆႉ။ ၵေႃႈယွၼ်ႉဝႃႈၸိူင်ႉၼၼ်လႄႈ မိူဝ်ႈတႃႇတေတတ်းၼမ်ႉ တႃႇတေတတ်းၾႆး တီႈၵႅင်ႉၶေႃးသဵၼ်ႇတိူဝ်ႇ တင်းတႃႈၶီႈလဵၵ်းႁႄ တင်းမျႃႉဝတီႇႁႄၼႆႉ မိူဝ်ႈတၢင်းၼႆႉ ၽၢႆႇသၢၼ်ၶတ်းၼႆႉ မိူဝ်ႈၼၼ်ႉတႄႉ ပဵၼ်ၽၢႆႇလူင်ပွင်ၸိုင်ႈၽိူဝ်ႉထႆးၼေႃႈ။ မိူဝ်ႈၼၼ်ႉ မၼ်းပႆႇပဵၼ်လူင်ပွင်ၸိုင်ႈၽုမ်ႇၸႂ်ထႆးၼေႃႈ၊ ပဵၼ်လူင်ပွင်ၸိုင်ႈၽိူဝ်ႉထႆး၊ ပဵၼ်ၸွမ်ၽွင်းလူင်ဢုင်းဢိင်း၊ မိူဝ်ႈၼၼ်ႉတႄႉ ပဵၼ်လုၵ်ႈယိင်းသၢဝ်ၸွမ်ၽွင်းလူင်ထၵ်ႉသိၼ်။ မိူဝ်ႈလဵဝ်ၼႆႉ ၸွမ်ၽွင်းလူင်ဢုင်းဢိင်းၵေႃႈ လႆႈပူတ်းၵႂႃႇယဝ်ႉ၊ ၸွမ်ၽွင်းလူင်ထၵ်ႉသိၼ်ၵေႃႈ လႆႈတူၵ်းၶွၵ်ႈၵႂႃႇယဝ်ႉ။ ၵမ်းၼႆႉ ႁဵတ်းသင်လႄႈ သမ်ႉၵိူတ်ႇၶိုၼ်ႈမႃး ၸွမ်ၽွင်းလူင်ဢၼုထိၼ်းလႃႇၼႆ။ ယွၼ်ႉပိူဝ်ႈ ၸွမ်ၽွင်းလူင်ဢၼုထိၼ်းၼႆႉ မၼ်းမီးတႅၼ်းၽွင်း မီး 70 ၵေႃႉၶႃႈလူး၊ တႄႉတႄႉ မၼ်းၸင်ႇပဵၼ်လူင်ပွင်ၸိုင်ႈလႆႈ။ ၵမ်းၼႆႉ ၽၢႆႇၽိူဝ်ႉထႆးၶဝ်မီး 140 ၼေႃႈ၊ ၵမ်းၼႆႉ ၽၢႆႇပႃႇတီႇပရႃႉၸႃႇၸူၼ်းၶဝ်ၵေႃႈ တေမီးမွၵ်ႈ 150 ၶႃႈၼေႃႈ။ ဢၼ်ၼၼ်ႉတႄႉ ၶႃႈၵေႃႈဢမ်ႇပေႃးတွင်းလႆႈလီဢေႃႈ မွၵ်ႈၼၼ်ႉ။ သင်ဝႃႈ ၶႃသွင်ၵေႃႉၼႆႉ မႃးယိပ်းမိုဝ်းၼႆ ၶႃတင်ႈလူင်ပွင်ၸိုင်ႈလႆႈၵမ်းလဵဝ်ဢႃႈ။ ၵူၺ်းၵႃႈ ၽၢႆႇပရႃႉၸႃႇၸူၼ်းၼႆႉ မၼ်းၼမ်ဝႃႈ ႁဝ်းဢမ်ႇမီးတူဝ်တႅၼ်းၼႆ ႁဝ်းဢမ်ႇမီးတူဝ်တႅၼ်း တႃႇတေပဵၼ်ၸွမ်ၽွင်းလူင်၊ ယွၼ်ႉပိူဝ်ႈၶဝ်ၼႆႉ ၶဝ်သၼိူဝ်မႃးၼိုင်ႈၵေႃႉ ၶဝ်တၢင်ႇယိုၼ်ႈမႃးၼိုင်ႈၵေႃႉ၊ မိူဝ်ႈၶဝ်တေၸတ်းတင်ႈပႃႇတီႇၼၼ်ႉၼႆ ၶဝ်ၶႂ်ႈသႂ်ႇလႆႈ ၶဝ်တေသႂ်ႇလႆႈၼႆ သၢမ်ၵေႃႉၼေႃႈ။ ၵူၺ်းၵႃႈဝႃႈ ၶဝ်ယွမ်းသႂ်ႇၼိုင်ႈၵေႃႉ၊ ၵူၺ်းဝႃႈ သႂ်ႇၼိုင်ႈၵေႃႉၼႆၵေႃႈ ပေႃးဝႃႈ ၶုၼ်ၽိထႃးၺႃးၵႂႃႇၼႆၵေႃႈ ၶဝ်ဢမ်ႇမီးဢႃႈ တူဝ်လိူၵ်ႈမၼ်း။ ၶုၼ်ၽိထႃးၺႃး တႅပ်းတတ်းတၢင်းၽိတ်းၵၢၼ်မိူင်းၵႂႃႇ 10 ပီယဝ်ႉၶႃႈလူး၊ မၼ်းဢမ်ႇမီးတူဝ်လိူၵ်ႈဢႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵမ်းၼႆႉ ၽိူဝ်ႉထႆးတႄႉ ၶဝ်မီးၶႃႈ၊ ဢႃႇၸၢၼ်ႇသႆးၶႃႇသဵမ်ၼႆႉ ၶဝ်မီးဝႆႉ။ တႄႇသင်ဝႃႈ ၽိူဝ်ႉထႆးလႄႈ ပရႃႉၸႃႇၸူၼ်း မႃးႁူမ်ႈၵၼ်ၼေႃႈ၊ ပရႃႉၸႃႇၸူၼ်းလႄႈ ၽိူဝ်ႉထႆးၼႆႉ ပဵၼ်လူင်ပွင်ၸိုင်ႈ။ ၵူၺ်းၵႃႈ ပရႃႉၸႃႇၸူၼ်းၼႆႉသမ်ႉ မိူဝ်ႈၶဝ်ပဵၼ်ပႃႇတီႇၵၢဝ်ႈၵႆၼၼ်ႉ ၽၢႆႇပႃႇတီႇၽိူဝ်ႉထႆးသမ်ႉ ပၢၵ်ႈပႅတ်ႈၶဝ် တင်းၼႆႉ ၶဝ်ပဵၼ်ၽၢႆႇပေႉ ပၢၵ်ႈပႅတ်ႈၶဝ်ဢေႃႈ၊ ယုပ်ႈၽၵ်းၶဝ်ၼေႃႈ ႁွင်ႉဝႃႈ ယႃႉပႅတ်ႈပႃႇတီႇၶဝ်ဢေႃႈ၊ သမ်ႉၵႂႃႇႁူမ်ႈၽုမ်ႇၸႂ်ထႆး။ ၵမ်းလိုၼ်းမႃး ၽုမ်ႇၸႂ်ထႆး ၽိူဝ်ႉထႆး ၶဝ်ဢမ်ႇမႅၼ်ႈၵၼ် ၶဝ်ၵေႃႈတႅၵ်ႇၵၼ်ၼေႃႈ။ ပေႃးတႅၵ်ႇၵၼ်မႃးၼႆ ၵမ်းၼႆႉ ၽုမ်ႇၸႂ်ထႆးၵေႃႈ ပၢႆႈဢွၵ်ႇမႃး မႃးယူႇႁူမ်ႈၽၢႆႇသၢၼ်ၶတ်း။ ၵမ်းၼႆႉၵေႃႈ ၸွမ်ၽွင်းလူင်ဢိင် လႆႈထုၵ်ႇတႅပ်းတတ်း လႆႈၵိုတ်းယင်ႉပႅတ်ႈ တေဢမ်ႇလႆႈပဵၼ်ၸွမ်ၽွင်းလူင်ယဝ်ႉ။ ႁဵတ်းၼၼ်ၵေႃႈ တေလႆႈ မိူဝ်ႈၼၼ်ႉတႄႉ သင်ၸိူဝ်ႉဝႃႈ ၸွမ်ၽွင်းလူင်ဢိင်ၼႆႉ ယွမ်းတတ်းသိၼ်ၸႂ်ဝႃႈ ယုပ်ႈသၽႃးၼေႃႈ၊ ၽွင်းဝႃႈ ယႃႉပႅတ်ႈသၽႃး ယႃႉပႅတ်ႈ လူင်ပွင်ၸိုင်ႈဝႆႉၸူဝ်ႈၶၢဝ်းဝႆႉ ယႃႉပႅတ်ႈလူင်ပွင်ၸိုင်ႈ ႁႂ်ႈၶိုၼ်းလိူၵ်ႈတင်ႈမႂ်ႇၼႆ မိူဝ်ႈၼၼ်ႉ ၸွမ်ၽွင်းလူင်ဢိင်ၼႆႉ မၼ်းမီးဢမ်းၼၢတ်ႈႁဵတ်း ၵူၺ်းၵႃႈ မၼ်းသမ်ႉဢမ်ႇႁဵတ်း သမ်ႉပွႆႇဝႆႉ ပွႆႇဝႆႉ ပွႆႇဝႆႉၼႃႇ။ ၵမ်းၼႆႉ ၽိူဝ်ႇဝႃႈ လုမ်းတြႃးၶဝ် ၽၢႆႇလုမ်းတြႃး ၶွင်ဝႃႈ သၢၼ်ရတ်ႉထမၼုၼ်းၶဝ်ၼေႃႈ၊ ပေႃးဝႃႈ ၶဝ်ၸဝ်ႈၼၼ်ႉ တႅပ်းတတ်းမႃးပုပ်ႉၼႆ ၽိတ်းယဝ်ႉၼႆ ၵမ်းၼႆႉ မၼ်းၸဝ်ႈၵေႃႈ မီးဢမ်းၼၢတ်ႈယဝ်ႉ။ ပေႃးမီးဢမ်းၼၢတ်ႈယဝ်ႉ ၵမ်းၼႆႉ တေလႆႈလိူၵ်ႈၸွမ်ၽွင်းလူင်မႂ်ႇ ၽွင်းဝႃႈ ၼႃးယူၵ်ႉၶဝ်ၼေႃႈ၊ လိူၵ်ႈၼႃးယူၵ်ႉၵေႃႉမႂ်ႇၼႆ။ ပေႃးလိူၵ်ႈၼႃးယူၵ်ႉၵေႃႉမႂ်ႇၼႆ ၵမ်းၼႆႉ ၽၢႆႇပရႃႉၸႃႇၸူၼ်းၼႆႉ ဢမ်ႇမႃးလိူၵ်ႈၽိူဝ်ႉထႆးယဝ်ႉၼႃႇ၊ ၵႂႃႇလိူၵ်ႈၽၢႆႇၽုမ်ႇၸႂ်ထႆး။ ႁဵတ်းၼၼ်သေလႄႈ ယဵၼ်းပဵၼ်မႃး လူင်ပွင်ၸိုင်ႈဢၼုထိၼ်းၼေႃႈ၊ လူင်ပွင်ၸိုင်ႈ ၶုၼ်ဢၼုထိၼ်း ႁွင်ႉဝႃႈ ပႃႇတီႇၽုမ်ႇၸႂ်ထႆးၼၼ်ႉၶႃႈၼေႃႈ။ ၵမ်းၼႆႉ ႁဵတ်းသင်လႄႈ ပႃႇတီႇပရႃႉၸႃႇၸူၼ်းၼၼ်ႉ ၵႂႃႇယုၵ်ႉ ၶုၼ်ဢၼုထိၼ်း ပဵၼ်ၸွမ်ၽွင်းလူင် ႁဵတ်းသင်လႄႈ ၶဝ်သမ်ႉဢမ်ႇႁူမ်ႈၼႂ်းလူင်ပွင်ၸိုင်ႈ။ ယွၼ်ႉပိူဝ်ႈၶဝ်ဢမ်ႇၶႂ်ႈႁူမ်ႈၼႂ်းလူင်ပွင်ၸိုင်ႈ ႁဵတ်းသင်ၼႆ ဝႃႇရမၼ်းၼႆႉ မၼ်းၵိုတ်းထႅင်ႈ 2 ပီၵူၺ်းယဝ်ႉၼေႃႈ။ တွၼ်ႈတႃႇတေသိုပ်ႇသင်ဝႃႈ ပဵၼ်လူင်ပွင်ၸိုင်ႈ ပဵၼ် 2 ပီၵူၺ်း။ ၵွပ်ႈဝႃႈ ပဵၼ်ၵႂႃႇသေတႃႉ ၶဝ်သမ်ႉဢမ်ႇမီးတူဝ်တႅၼ်း ဢၼ်တႃႇတေပဵၼ်ၸွမ်ၽွင်းလူင် ႁွင်ႉဝႃႈ ၼႃးယူၵ်ႉၼႆႉ ၶဝ်ဢမ်ႇမီးဢႃႈ။ ယွၼ်ႉပိူဝ်ႈၶဝ်ထုၵ်ႇတႅပ်းတတ်းပႅတ်ႈ ဢၼ်ပဵၼ်ၶုၼ်ထိမ်ႇၽိထႃးၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆၼႆႉ တႄႇဝႃႈ ၵမ်းၼႆႉ ၶဝ်ၵေႃႈဢမ်ႇယွမ်းၶဝ်ႈႁူမ်ႈၼေႃႈ။ ၽၢႆႇလူင်ပွင်ၸိုင်ႈၵေႃႈ ၶဝ်ဢမ်ႇၶဝ်ႈႁူမ်ႈ၊ ၵူၺ်းၵႃႈ ၶဝ်ၵႂႃႇယုၵ်ႉၶုၼ်ဢၼုထိၼ်းၼႆႉ ၶိုၼ်ႈမႃးပဵၼ်လူင်ပွင်ၸိုင်ႈ၊ ၵူၺ်းၵႃႈ ၶဝ်သမ်ႉဢမ်ႇၶဝ်ႈႁူမ်ႈ။ ၵမ်းၼႆႉ ၶဝ်ၵေႃႈ ၽၢႆႇၽိူဝ်ႉထႆးၵေႃႈ မႃးပဵၼ်ၽၢႆႇသၢၼ်ၶတ်းၼေႃႈ၊ ၽၢႆႇပရႃႉၸႃႇၸူၼ်းၼေႃႈ မႃးပဵၼ်ၽၢႆႇသၢၼ်ၶတ်း၊ ၽၢႆႇၽုမ်ႇၸႂ်ထႆး ပဵၼ်လူင်ပွင်ၸိုင်ႈ။ ၵမ်းၼႆႉ ၵူၼ်းၼႂ်းၽုမ်ႇၸႂ်ထႆးၼေႃႈ ဢဝ်ၵူၼ်းၼႂ်းၽုမ်ႇၸႂ်ထႆးၼႃႇ ၵူၼ်းၼႂ်းပႃႇတီႇၽိူဝ်ႉထႆးၼႆႉသမ်ႉ ဢွၵ်ႇၵႂႃႇ ၽေႃႈၽေႃႈၽေႇၽေႇၼေႃႈ၊ ၵမ်းၵေႃႉသွင်ၵေႃႉ ၵမ်းၵေႃႉသွင်ၵေႃႉ ၵႂႃႇယူႇႁူမ်ႈၽုမ်ႇၸႂ်ထႆး ႁဵတ်းႁႂ်ႈလူင်ပွင်ၸိုင်ႈၽုမ်ႇၸႂ်ထႆးၼၼ်ႉ ၵႅၼ်ႇၶႅင်မႃးတႄႉတႄႉမၼ်းၼႆႉ။ သင်ဝႃႈၶဝ်ၸိူဝ်းၼႆႉ ဢမ်ႇၵႂႃႇႁူမ်ႈၼႆ မၼ်းမီး 70 ၵေႃႉၵူၺ်းႁေၵေႃႈယဝ်ႉ ယုၵ်ႉတင်းၵိၼ်တင်းမိုဝ်းၵေႃႈ ဢမ်ႇပေႉပိူၼ်ႈဢႃႈ။ တႄႉတႄႉမၼ်းၼႃႇ မၼ်းမီး 70 ၵေႃႉ ပိူၼ်ႈၼႆႉမီး ၸမ်ႁိမ်း 300 ၶႃႈလူး။ ဝႃႈၽိူဝ်ႉထႆး ပရႃႉၸႃႇၸူၼ်းၼႆႉ ၶဝ်မႃးႁူမ်ႈမၼ်းၼႆႉ ၸမ်ႁိမ်း 300 ၶႃႈၼႃႇ တႅၼ်းၽွင်းၶဝ်ၼေႃႈ။ ၵူၺ်းၵႃႈ ၽုမ်ႇၸႂ်ထႆးဢႃႈ မီးႁႃႉလႃႇၼႆ မီး ပေႃးဝႃႈတေၵႄႈၶႆပၵ်းပိူင် ဢၼ်ၼၼ်ႉဢၼ်ၼႆႉၼႆ ၶဝ်မီး သ.ဝ. ၼေႃႈ 250 ၵေႃႉ ၶဝ်မီး သ.ဝ. ၼႂ်းမိုဝ်း။ ၵေႃႈ သဝေႃးၼႆႉ မၼ်းမီးပုၼ်ႈၽွၼ်း တႃႇတေမႃးၵႄႈၶႆပၵ်းပိူင်လၵ်းမိူင်း ယဝ်ႉၵေႃႈ တင်းတႅၼ်းၽွင်းၸိူဝ်းၼႆႉၼေႃႈ။ တႄႇဝႃႈ ပႃႇတီႇပရႃႉၸႃႇၶျူၼ်းၼႆႉၵေႃႈ ၶဝ်ႁၼ်ဝႃႈ ပေႃးၶဝ်ႈမႃးယူႇၼႂ်းၽုမ်ႇၸႂ်ထႆးတႄႉ တေၸၢင်ႈၵႄႈပၵ်းပိူင်လၵ်းမိူင်းလႆႈ တေၸၢင်ႈ ႁဝ်းဝႃႈ ၵူတ်းမၢႆ ရတ်ႉထထမ်ႇမၼုၼ်းၼၼ်ႉၶႃႈၼေႃႈ တေၸၢင်ႈၵႄႈပၵ်းပိူင်ၼႆႉလႆႈ ၼႆ ၶဝ်ၵေႃႈၶဝ်ႈမႃး ၶဝ်ႈမႃးၵေႃႈ ၶဝ်ၵေႃႈၵႄႈလၢႆလၢႆဢၼ်ၼေႃႈၶႃႈၼေႃႈ ပၵ်းပိူင်လၵ်းမိူင်း ၶဝ်ၵေႃႈၵႄႈလၢႆလၢႆဢၼ်ၼေႃႈ။ ၵမ်းၼႆႉ ၶဝ်သမ်ႉမီးၶေႃႈတူၵ်းလူင်းၵၼ်ဝႃႈ ပေႃးႁဝ်းလိူၵ်ႈ ၶုၼ်ဢၼုထိၼ်း ၶိုၼ်ႈမႃးပဵၼ်ၸွမ်ၽွင်းလူင် ၵေႃႉထီႉ 31 ၶဝ်ယဝ်ႉၼႆၼေႃႈ ပေႃး 32 ၶဝ်ယဝ်ႉၼေႃႈ ၵမ်ႈပူၼ်ႉတွင်ႉလဵဝ် 32 ၶဝ်ယဝ်ႉၼေႃႈ။ ပေႃးဝႃႈလိူၵ်ႈၸဝ်ႈၶိုၼ်ႈမႃး ၸဝ်ႈတေလႆႈပၼ်ၶေႃႈမၼ်ႈၵႅၼ်ႇဝႃႈ ပေႃး 4 လိူၼ်ယဝ်ႉ ႁႂ်ႈယုပ်ႈသၽႃးၼႃႇ။ ပွင်ႇဝႃႈ ယုပ်ႈသၽႃးၼႆႉ ပွင်ႇဝႃႈ ယႃႉပႅတ်ႈလူင်ပွင်ၸိုင်ႈၼႆၵေႃႈ ၶိုၼ်းဢဝ် ၶိုၼ်းၶၢႆႉဢႃႇၼႃႇပၼ်ၵူၼ်းမိူင်း ႁႂ်ႈၵူၼ်းမိူင်းမီးလွင်ႈလိူၵ်ႈတင်ႈ ၽၢႆႇၼႂ်း 4 လိူၼ်ၼႆၶႃႈ။ ဢၼ်ၼၼ်ႉတႄႉ မိူဝ်ႈလဵဝ်တႄႉ မၼ်းၸဝ်ႈၶိုၼ်ႈမႃးၼႆႉ ၶႂ်ႈဝႃႈ ၸမ်ႁိမ်း 1 လိူၼ်ၼေႃႈ ၶႂ်ႈၼႆၼေႃႈ ၸမ်ႁိမ်း 1 လိူၼ်ၼေႃႈ မီးၶၢဝ်းယၢမ်းယူႇထႅင်ႈ 3 လိူၼ်။ ပေႃးဝႃႈမၼ်းၸမ်ႁဵတ်းၸွမ်းၼႆၵေႃႈ ၶဝ်ၵေႃႈတေႁွင်ႉဝႃႈ ဢၽိပၢႆးမႆႉဝႆႉဝၢင်းၸႂ်ၼႆ ပွင်ႇဝႃႈ သပ်းလႅင်းဝႃႈ တေဢမ်ႇဝႆႉဝၢင်းၸႂ် တွၼ်ႈတႃႇတေႁဵတ်း တေႁႂ်ႈၸွမ်ၽွင်းလူင် ဢၼုထိၼ်းၼႆႉ ပဵၼ်ၸွမ်ၽွင်းလူင် သိုပ်ႇၵႂႃႇထႅင်ႈယဝ်ႉၼႆ။ ပေႃးၶဝ်ဢမ်ႇဝႆႉဝၢင်းၸႂ် ပေႃးသုၼ်ႇယႂ်ႇဢမ်ႇဝႆႉဝၢင်းၸႂ်ၼႆ ပွင်ႇဝႃႈ မၼ်းၵေႃႈမူတ်းဢႃႇၼႃႇၶဝ်ၵေႃႉလဵဝ်မၼ်းႁဵတ်းၼၼ် ယဝ်ႉၵေႃႈတေလႆႈၶိုၼ်းယုပ်ႈသၽႃး ယဝ်ႉၵေႃႈၶိုၼ်းလိူၵ်ႈတင်ႈမႂ်ႇၼႃႇ။ ႁဵတ်းၼၼ် မၼ်းတေၸၢင်ႈပဵၼ်ၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸွမ်ၽွင်းလူင်ဢၼုထိၼ်းၼႆႉ ဢမ်ႇၼၼ်ၵေႃႈ ဢမ်ႇတၼ်းထိုင် 4 လိူၼ်ႁႃႉ ဢမ်ႇၼၼ်ၵေႃႈ ပူၼ်ႉသေလႄႈ ဢမ်ႇပႆႇယွမ်းယုပ်ႈသၽႃး ဢမ်ႇၸၢင်ႈဝႃႈၶႃႈၼေႃႈ။ မိူဝ်ႈလဵဝ်တႄႉ မၼ်းၵေႃႈႁူၺ်းၵူၼ်းမႃးတိၵ်းတိၵ်းၼႃႇ ႁူၺ်းၵူၼ်းၼမ်တိၵ်းတိၵ်းၵေႃႈ လုၵ်ႉၵႂႃႇတီႈ လူင်ပွင်ၸိုင်ႈ သဵင်ၶၢင်ႈ သဵင်ဢေႇ ၸၢင်ႈဝႃႈပဵၼ်သဵင်ၽၢႆႇၼမ် ၵေႃႈပဵၼ်ၵႂႃႇလႆႈၶႃႈၼေႃႈ။ ၼႂ်းၵၢၼ်မိူင်းမိူင်းထႆးၼႆႉၵေႃႈ မၼ်းၶႂ်ႈၵႂႃႇၼႅဝ်းတၢင်းၵၢၼ်မိူင်းမၢၼ်ႈၼၼ်ႉၵေႃႈ မၼ်းၶႂ်ႈၵႂႃႇၼႅဝ်းၼၼ်ႉၼႃႇ။ ယွၼ်ႉပိူဝ်ႈပၵ်းပိူင်ၶဝ်တႅမ်ႈမႃး ၶႂ်ႈမိူၼ်ၼၼ်ၼႃႇၶႃႈၼေႃႈ။ ပၵ်းပိူင်ၼႆႉ မၼ်းမႃးၵႅတ်ႇၶႄပၼ်ၽၢႆႇၽူႈမီးဢႃႇၼႃႇၼေႃႈ သမ်ႉတဵၵ်းၽၢႆႇၽူႈဢမ်ႇမီးဢႃႇၼႃႇၼႆႉ ၶႂ်ႈၵႂႃႇၼႅဝ်းတၢင်းလဵဝ် ဢၼ်တီႈသိုၵ်းမၢၼ်ႈႁဵတ်းပၵ်းပိူင်လၵ်းမိူင်း 2008 ၼၼ်ႉၼႃႇ ၼႃႇ။ ပေႃးၽၢႆႇၸဝ်ႈဢႃႇၼႃႇၶဝ်ႁဵတ်းၽိတ်းၼႆ မၼ်းၽိတ်းၼေႃႈ။ ပေႃးၽၢႆႇဢၼ်ႁႅင်းဢေႇၼၼ်ႉ ဢမ်ႇႁဵတ်းၽိတ်း ပေႃးၶဝ်သႂ်ႇဝႃႈၽိတ်း ၵေႃႈတေလႆႈႁပ်ႉၽိတ်းဢႃႈ ၼႃႇ။ မၼ်းၶႂ်ႈၵႂႃႇၼႅဝ်း တင်းပၵ်းပိူင်လၵ်းမိူင်းၶွင်မိူင်းထႆးၼေႃႈ ယဝ်ႉၵေႃႈ ပၵ်းပိူင်လၵ်းမိူင်းၶွင်မိူင်းမၢၼ်ႈ ၵႂႃႇၼႅဝ်းတၢင်းလဵဝ်ၵၼ်ၼေႃႈ။ တင်းမိူင်းထႆးၼႆႉ မီး သဝ 250 ၵေႃႉ၊ တင်းမိူင်းမၢၼ်ႈ မိူင်းႁူမ်ႈတုမ်တူဝ်ၶႃႈသမ်ႉ မီးဝႆႉ 25 ပုၼ်ႈၼေႃႈ၊ ၶႂ်ႈဝႃႈ 250 ၵေႃႉၶႃႈယဝ်ႉၼႃႇ၊ 25 ပုၼ်ႈ ပဵၼ်သိုၵ်းမၢၼ်ႈ ဢမ်ႇလူဝ်ႇလိူၵ်ႈတင်ႈ လၢၵ်ႈမႃးလႄႈ မိူဝ်ႈၵႄႈၵေႃႉလႂ် ၵႄႈၵေႃႉလႂ် မႃးၼင်ႈၼႂ်းသၽႃး သႂ်ႇသိူဝ်ႈၶဵဝ် မႅင်းမူၼ်းၶဵဝ် တဵမ်သဵင်ႈသၽႃးၼႃႇ ၼႃႇ။ ၶႂ်ႈၵႂႃႇၼႅဝ်းတၢင်းလဵဝ်ၼၼ်ႉၵေႃႈ တင်းမိူင်းထႆးလႄႈ မိူင်းတႆး မိူင်းႁူမ်ႈတုမ်တူဝ်ၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼၼ်ႉတႄႉ ၽၢႆႇပႃႇတီႇပရႃႉၸႃႇၶျူၼ်းၼၼ်ႉတႄႉ ၶဝ်ၵေႃႈ လူဝ်ႇလႆႈၵႄႈၶႆပၵ်းပိူင်လၵ်းမိူင်း တႃႇဝၢၼ်ႈမိူင်းတေၶိုၼ်ႈယႂ်ႇ တႃႇတေၸၢင်ႈႁဵတ်းႁႂ်ႈ ဢႃႇၼႃႇမၼ်းတေမၼ်ႈၵိုမ်းလႄႈလႄႈ ၵၢၼ်မိူင်းပေႃးတေၵႅၼ်ႇၶႅင်ၼၼ်ႉ လူဝ်ႇၵႄႈၶႆပၵ်းပိူင်လၵ်းမိူင်းသုင်သုတ်းဢေႃႈၼႆ။ ဢၼ်ၼၼ်ႉပဵၼ်လွၵ်းလၢႆးတီႈပရႃႉၸႃႇၶျူၼ်းၶဝ် ယုၵ်ႉၶိုၼ်ႈ ၸွမ်ၽွင်းလူင်ဢၼုထိၼ်းၶိုၼ်ႈမႃးၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဝ်းၶႃႈလွင်ႈၵၢၼ်မိူင်းမိူင်းထႆးၼေႃႈ ယဝ်ႉၵေႃႈလွင်ႈၵၢၼ်သိုၵ်း ၸွမ်းလႅၼ်လိၼ်ၸိူဝ်းၼၼ်ႉၼႃႇ။ ၼၼ်ႉလႄႈ ၸွမ်ၽွင်းလူင်ဢၼုထိၼ်းၼႆႉ ပေႃးမၼ်းၸဝ်ႈႁဵတ်းၼႃႈၵၢၼ်လႆႈလီ ၼႂ်းၶၢဝ်းတၢင်း 4 လိူၼ်ၼႆႉ ပေႃးမၼ်းႁဵတ်းလႆႈလီ လိူၵ်ႈတင်ႈမႃးဝၼ်းတၢင်းၼႃႈ ပေႃးမၼ်းပဵၼ်သဵင်သုၼ်ႇယႂ်ႇ မၼ်းၵေႃႈတေလႆႈဢွၼ်ႁူဝ် ၵေႃႇတင်ႈလူင်ပွင်ၸိုင်ႈ။ ပေႃးဢမ်ႇၸႂ်ႈသဵင်သုၼ်ႇယႂ်ႇ မၼ်းၵေႃႈတေၵႂႃႇႁူမ်ႈပိူၼ်ႈ ႁႂ်ႈပဵၼ်လူင်ပွင်ၸိုင်ႈၼေႃႈ။ ပႃႇတီႇၽုမ်ႇၸႂ်ထႆးၼႆႉ ဢမ်ႇတွၼ်ႉပဵၼ်ၽၢႆႇသၢၼ်ၶတ်းဢေႃႈပွၵ်ႈၼေႃႈ၊ ၽၢႆႇၶတ်းၶၢၼ်ႉဝႃႈၶႃႈ ပဵၼ်ဢေႃႈပွၵ်ႈ။ ပႃႇတီႇလႂ်ၶိုၼ်ႈမႃးၵေႃႈယဝ်ႉ ၶဝ်ၵေႃႈႁူမ်ႈပဵၼ်လူင်ပွင်ၸိုင်ႈမႃးတႃႇသေႇၶႃႈၼႃႇ။ တင်ႈတႄႇႁဝ်းၶႃႈလဵပ်ႈႁဵၼ်းတူၺ်းၵၢၼ်မိူင်းမိူင်းထႆးမႃးၼေႃႈ၊ ၶၢဝ်းတၢင်း 10 ႁဝ်းၶႃႈမႃးမိူင်းထႆးၼႆႉ ၵေႃႈၶိုင်ဢွင်ႇၵဝ်ႇၼေႃႈ၊ ဝၢင်းပွၵ်ႈၼႆႉ ပေႃးၶႂ်ႈလုမ်းတၢင်းမိူဝ်းလွႆးလွႆးၼႃႇ။ ၵူၺ်းၵႃႈ ၸိူင်ႉၼႆၵေႃႈယဝ်ႉၼႆႉ ဢၼ်ၼၼ်ႉပဵၼ်ၵၢၼ်မိူင်းမိူင်းထႆးၶႃႈၼေႃႈ။ ႁဝ်းၶႃႈၼႃႇ ႁႂ်ႈၵူၼ်းမိူင်းတႆးၶႃႈ ပေႃးတေလႆႈႁပ်ႉႁူႉၼေႃႈ။ ဢၼ်ၼၼ်ႉတႄႉ ဢမ်ႇၸႂ်ႈဝႃႈမႃး ဢဝ်လွင်ႈလီပိူၼ်ႈမႃးလၢတ်ႈၼႆ ဢမ်ႇၸႂ်ႈၶႃႈၼေႃႈ။ ႁဝ်းၶႃႈလၢတ်ႈၸွမ်း ဢၼ်ပဵၼ်ၶၢဝ်ႇဝႆႉယူႇၵူႈဝၼ်းၼေႃႈ။ မိူၼ်ၸိူင်ႉၼင်ႇမိူင်းထႆးၵေႃႈ ၶၢဝ်ႇၵူႈဝၼ်း ႁဝ်းၶႃႈတိတ်းတၢမ်းၵူႈဝၼ်း။ ႁဝ်းၶႃႈတႄႉ ဢမ်ႇမီးသုၼ်ႇတေၵႂႃႇလိူၵ်ႈၵေႃႉၼၼ်ႉ ဢမ်ႇမီးသုၼ်ႇတႃႇတေလိူၵ်ႈပႃႇတီႇၼၼ်ႉ ဢမ်ႇမီးသုၼ်ႇတႃႇတေလိူၵ်ႈပႃႇတီႇဢၼ်ၼၼ်ႉၼေႃႈ။ ၶဝ်ဢမ်ႇမီးသုၼ်ႇယဝ်ႉၼႃႇ။ ၵေႃႈႁဝ်းပဵၼ်ၶႅၵ်ႇၵူၺ်းၼႃႇၼေႃႈ ဢမ်ႇၸႂ်ႈၸဝ်ႈႁိူၼ်းၼေႃႈ လုင်းၼေႃႈ။ ယွၼ်ႉပိူဝ်ႈၸိူင်ႉၼႆၼႃႇ ဝႃႈဢၼ်ၼႆႉၵေႃႈ ႁဝ်းၶႃႈဢဝ်မႃးတေႃႇတႆႇၶႆႈၼႄပၼ်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၸိူဝ်းဢၼ်ၶႂ်ႈႁူႉဝႃႈ ငဝ်းလၢႆးၵၢၼ်မိူင်းမိူင်းထႆးပဵၼ်ၸိူင်ႉႁိုဝ် ယဝ်ႉၵေႃႈ ငဝ်းလၢႆးၵၢၼ်မိူင်း ၵၢၼ်သိုၵ်းၵမ်ႇပူးၶျႃးပဵၼ်ၸိူင်ႉႁိုဝ်ၼႆ မိူဝ်ႈလဵဝ်တႄႉၼေႃႈ ပေႃးဢဝ်ၵၢၼ်သိုၵ်းဝႃႈတႄႉ တင်းသွင်ၽၢႆႇၵေႃႈ တိုၵ်ႉၶဵင်ႈၶႅင်ၵၼ်ဝႆႉယူႇ။ ၵူၺ်းၵႃႈ ၽၢႆႇၵၼ်ၶဝ်တေႃႇသူႈၵၼ် သုၼ်ႇယႂ်ႇတႄႉ တေတေႃႇသူႈၵၼ် ၸၢတ်ႈၸိုင်ႈလုမ်ႈၾႃႉ ႁၼ်လီၽၢႆႇၽႂ်လိူဝ် ယဝ်ႉၵေႃႈ ၵူၼ်းသုၼ်ႇယႂ်ႇၼႆႉ ႁၼ်လီၽၢႆႇၽႂ်ၼမ်လိူဝ်ၼႆ ၽၢႆႇၼၼ်ႉတေပဵၼ်ၽၢႆႇပေႉ။ ပေႃးၵၢၼ်သိုၵ်းတိုၵ်းၵၼ် မိူင်းတေႃႇမိူင်းတႄႉ မၼ်းပူၼ်ႉလၢႆဝၼ်းၼႆၵေႃႈ မၼ်းယဝ်ႉမူတ်းဢႃႈ။ မိူင်းၵမ်ႇပူးၶျႃးၼႃႇ မၼ်းလဵၵ်ႉၼႃႇ၊ မိူင်းၵမ်ႇပူးၶျႃးၼႆႉ လဵၵ်ႉလိူဝ်မိူင်းလၢဝ်းထႅင်ႈၵွၼ်ႇ။ ၵမ်းၼႆႉ ၶိူင်ႈမိၼ်တိုၵ်းၼႆႉ မိူင်းထႆးၼႆႉ မီးၼပ်ႉပဵၼ်ႁူဝ်ပၢၵ်ႇလမ်းမၼ်းၼေႃႈ။ ၶိူင်ႈမိၼ် တၢင်းၵမ်ႇပူးၶျႃးၼႆႉ ၶိူင်ႈမိၼ်တိုၵ်ႉမီးလမ်း၊ ၶဝ်မီးၶိူင်ႈမိၼ်ႁႄႇလီႇၶွပ်ႉတႃႇတႄႉ ၶဝ်တေမီးယူႇၼႃႇ။ မိူၼ်ၸိူင်ႉၼင်ႇ ဢၼ်ႁႄႉၵင်ႈတၢင်းၵၢင်ႁၢဝ်ၵေႃႈ ၶဝ်မီး။ ၵမ်းၼႆႉ မိူၼ်ၸိူင်ႉၼင်ႇ ႁိူဝ်းတိုၵ်းတႄႉ ၶဝ်လႆႈမႃးၼႃႇ၊ ၶႄႇပၼ်မႃး ၶႄႇတႃၽီၼႆႉ ပၼ်မႃးသွင်လမ်းဢႃႈ၊ ၼႂ်းဝၢႆးသေၶဝ်တိုၵ်းၵၼ်ၼႆႉၶႃႈၼႃႇ၊ ၶႄႇတႃၽီပၼ်မႃးသွင်လမ်းဢႃႈ။ ၵူၺ်းၵႃႈ ထႆးၼႆႉ မၼ်းမီးႁူဝ်ပၢၵ်ႇလမ်းမၼ်းၶႃႈ။ ယွၼ်ႉပိူဝ်ႈၸိူင်ႉၼႆ မၼ်းတၢၼ်ႇၵၼ်ငၢႆႈငၢႆႈၼေႃႈ။ ၵမ်ႇပူးၶျႃးၼႆႉ ပဵၼ်ၸၼ်ႉ 25 ၶွင်ၵမ်ႇၽႃႇၼေႃႈ၊ ပေႃးႁႅင်းသိုၵ်းဝႃႈၶႃႈၼေႃႈ၊ ၸၼ်ႉ 25။ တူဝ်ႇၼူဝ်ႉ ထရမ်ႉၶဝ် ဢၼ်ဝႃႈ ဢီႇပရႃႇႁိမ်ၶဝ် ၸီႉၼႃႈတမ်တႃ တင်းသွင်ၽၢႆႇ ၵိုတ်းတီႈၼႆႈ ႁဝ်းတေပွႆႇသူင်ႇတူဝ်တႅၼ်းႁႂ်ႈၶဝ်လဵပ်ႈႁဵၼ်း။ ၶဝ်တမ်းဝၢင်းၵၼ်ဝႆႉဝႃႈ ၼပ်ႉတင်ႈတႄႇတဵင်ႈၶိုၼ်းၼႆ ပေႃးတဵင်ႈၶိုၼ်းပုပ်ႉၼႆ ၽႂ်ထူဝ်းယၢင်းသိုၵ်းၵေႃႈ မၼ်းၽိတ်းဢဝ်ၵမ်းၼၼ်ႉၼႃႇ။ ပေႃးထႆးထူဝ်းၵႂႃႇ ထႆးၵေႃႈၽိတ်းဢႃႈ၊ ပေႃးၵမ်ႇပူးၶျႃးထူဝ်းမႃး ၵမ်ႇပူးၶျႃးၵေႃႈၽိတ်းဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ထႆးသမ်ႉသုမ်းတီႈလႂ်ၼႆ သုမ်းတီႈပရႃသၢတ်ႇတႃၶႂၢႆးၼေႃႈ။ ပရႃသၢတ်ႇၼႆႉ ပွင်ႇဝႃႈ ၵႂၢမ်းမူးၶႃႈၼေႃႈ။ သုမ်းတီႈပရႃသၢတ်ႇတႃၶႂၢႆး။ ပေႃးဝႃႈသုမ်းယင်းလႄႈ ထႆးသုမ်းတီႈၼၼ်ႈၼႆ တၢင်းၼၼ်ႉလႄႈ မိူဝ်ႈၸဝ်ႉၼႆႉ ၶဝ်တူၵ်းလူင်းၵၼ်ဝႃႈ ၵမ်ႇပူးၶျႃးၵေႃႈ ထွႆၵႂႃႇလႄႈ 500 မဵတ်ႉ၊ ထႆးၵေႃႈ ထွႆမႃးလႄႈ 500 မဵတ်ႉ၊ ၵမ်ႇပူးၶျႃးၵေႃႈ ႁဵတ်းၵႅင်ႈထွႆ၊ ၵမ်းၼႆႉ ထႆးမၼ်းထွႆတႄႉၼႃႇ ၼႃႇ။ မိူဝ်ႈၼၼ်ႉၼႆႉ မၼ်းတေပဵၼ် ၶုၼ်ၽုမ်းထမ်း ပဵၼ်ၸွမ်ၽွင်းလူင်ဝႆႉ ၸူဝ်ႈၶၢဝ်း ႁၵ်ႉသႃၵၢၼ်ဝႆႉၼၼ်ႉၼႃႇၼေႃႈ။ ၶုၼ်ၽုမ်းထမ်းၼႆႉ ပဵၼ်လွင်ႈၼႃႈယုၵ်ႉၵေႃႈၸႂ်ႈ၊ ပဵၼ်ၸွမ်ၽွင်းလူင် တႅၼ်းတၢင်ၸွမ်ၽွင်းလူင်ဢိင်ဝႆႉၵေႃႈၸႂ်ႈ။ မၼ်းသမ်ႉဝႃႈ သိုၵ်းထႆးႁဝ်းလူဝ်ႇထွႆဢႃႈ၊ မၼ်းၸဝ်ႈၵေႃႈ သင်ႇထွႆမႃးၵွၼ်ႇ တေထိုင်တဵင်ႈၶိုၼ်း။ ပေႃးထွႆမႃးပုပ်ႉ ၵမ်ႇပူးၶျႃးၼႆႉ ၸမ်တေထိုင်တဵင်ႈၶိုၼ်း ၵမ်ႇပူးၶျႃး ဢဝ်ႁႅင်းသိုၵ်းထူဝ်းၶဝ်မႃးယူႇဝႆႉၼႂ်းတူဝ်ၵွင်းမူးၼၼ်ႉ တူဝ်ၵွင်းမူးပရႃသၢတ်ႇ ၽဝ်ႇ ၶွင်ပရႃသၢတ်ႇတႃၶႂၢႆး မႃးယူႇဝႆႉတီႈၼၼ်ႈပုပ်ႉၼႆ ထႆးၼႆႉ ဢမ်ႇၸၢင်ႈၶဝ်ႈၼႃႇ။ ၵမ်းၼႆႉ ဝႃႈထိုင်တဵင်ႈၶိုၼ်းပုပ်ႉၼႆ ပေႃးထႆးၶဝ်ႈ ထႆးလႆႈၽိတ်းဢႃႈ၊ ဢမ်ႇၸၢင်ႈၶဝ်ႈ ဢဝ်ဝႃႈ တီႈ 11 တီႈ ထႆးလႆႈ။ ၵူၺ်းၵႃႈ ထႆးသုမ်းၼႆႉ သုမ်းတီႈပရႃသၢတ်ႇတႃၶႂၢႆးၼေႃႈ။ ဢၼ်တီႈၼၼ်ႈၵေႃႈ ယဝ်ႉၵၼ်ၵႂႃႇ ယွၼ်ႉပိူဝ်ႈမီးၶေႃႈတူၵ်းလူင်းၼႆ။ မိူဝ်ႈလဵဝ်ၵေႃႈ တိုၵ်ႉယၢၼ်ၵၼ်ဝႆႉၼႃႇၶႃႈၼႃႇ၊ တိုၵ်ႉယၢၼ်ၵၼ်ဝႆႉဢႃႈ၊ ၵေႃႈတိုၵ်ႉႁဵတ်းၸွမ်းၶေႃႈတူၵ်းလူင်း။ သင်ၸိူဝ်ႉဝႃႈ ၽၢႆႇလႂ်ၽၢႆႇၼိုင်ႈ ယိုဝ်းမၢၼ်ႈတၢင်း၊ သင်ၸိူဝ်ႉဝႃႈ ထႆးယိုဝ်းသႂ်ႇတၢင်းၼႆ တၢင်ႇမိူင်းၵေႃႈ ၸၢင်ႈၵွႆႈ ၸၢင်ႈၸွႆႈၵမ်ႇပူးၶျႃး ယိုဝ်းထႆးလႆႈတဵမ်တီႈၶႃႈ။ ၸင်ႇဝႃႈ ၸိူင်ႉၼၼ် ထႆးၵေႃႈ တေလႆႈတူၺ်းတီႈၼၼ်ႈ။ ပေႃးဝႃႈမၼ်း မိူဝ်ႈလဵဝ်ၼႆႉ ၵမ်ႇပူးၶျႃးၵေႃႈ ပဵၼ်လုၵ်ႈၸုမ်းၶွင်ၸၢတ်ႈၸိုင်ႈလုမ်ႈၾႃႉ၊ ထႆးၵေႃႈ ပဵၼ်လုၵ်ႈၸုမ်းၶွင်ၸၢတ်ႈၸိုင်ႈလုမ်ႈၾႃႉ။ ယဝ်ႉၵေႃႈ ထႆးၵေႃႈလီ ၵမ်ႇပူးၶျႃးၵေႃႈလီ ၶႃၼႆႉ ဢမ်ႇၸႂ်ႈမႁႃႇဢမ်းၼၢတ်ႈၼေႃႈ၊ ၶႃဢမ်ႇၸႂ်ႈမႁႃႇဢမ်းၼၢတ်ႈ ဢမ်ႇၸႂ်ႈမိူင်းဢၼ်ႁႅင်းယႂ်ႇတႄႉတႄႉၼၼ်ႉၶႃႈၼေႃႈ။ ပေႃးထႆးပဵၼ်ၸၼ်ႉ 25 ၼေႃႈ ပီႈၼွင်ႉၶဝ် ပၼ်ၶေႃႈမုၼ်းၼွမ်းၵႂႃႇ။ ၵမ်ႇပူးၶျႃးၼႆႉ ပဵၼ်ၸၼ်ႉ 55 ၶႃႈယဝ်ႉၼေႃႈ၊ မွၵ်ႈၼၼ်ႉၼႃႇ ၵႂႃႇၵၼ်ႁႅင်းၼႃႇ။ မၼ်းမိူၼ်ဢိတ်ႇသရေးၶဝ်၊ ဢိတ်ႇသရေးၼႆႉ ၽႂ်ၶႃႈဝႃႈသင်ဝႃႈလႃႈ မၼ်းမီးဢမေႇရိၵၢၼ်ႇပၼ်ႁႅင်းၶႃႈၼႃႇ။ ရတ်ႉသျႃး ၶႂ်ႈမၢင်ၽႂ်မၢင်လႃႈ၊ ရတ်ႉသျႃးပဵၼ်ဝႆႉမၢႆသွင်ၶႃႈၼႃႇ။ မၼ်းပဵၼ်ၸိူင်ႉၼႆ ၵွၼ်ႇၸိူင်ႉထႆးၼႆႉ ဢမ်ႇလႆႈၶႃႈ။ ပေႃးထႆးႁဵတ်းၼၼ်ပုပ်ႉၼႆ ၸၢတ်ႈၸိုင်ႈလုမ်ႈၾႃႉဝႃႈ ထႆးတေထွႆ ဢမ်ႇထွႆ၊ ပေႃးထႆးဢမ်ႇထွႆၵေႃႈ ပိၵ်ႉဝႆႉမႃးမီးထႆးဢႃႈ။ ႁဵတ်းၼႆ မၼ်းတေယၢပ်ႇၼၼ်ႉၼႃႇ ထႆးၼႆႉၶႃႈၼႃႇ၊ ၶဝ်ၵေႃႈလႆႈယဵၼ်းၵၼ်တႄႉတႄႉၶႃႈၼႃႇ၊ တေလႆႈယဵၼ်းၵၼ်တႄႉတႄႉ။ ၵမ်းၼႆႉ ပေႃးလူဝ်ႇသေ ပိၵ်ႉဝႆႉမႃးမီးထႆး ပႆႇထွႆ၊ ထႆးသိုပ်ႇၶဝ်ႈပၢင်တိုၵ်းထႅင်ႈၼႆ ဢဝ်သိုၵ်းၸၢတ်ႈၸိုင်ႈလုမ်ႈၾႃႉမႃးမၢင်ထႆးဢႃႈၼႆ ထႆးၵေႃႈဢမ်ႇၸၢင်ႈႁိုဝ်ၶႃႈ ၵမ်းၼႆႉၼႃႇ၊ ၽႂ်ၵေႃႈဢမ်ႇၸၢင်ႈယူႇၽၢႆႇထႆး။ မၼ်းပဵၼ်ၸိူင်ႉၼၼ် တႄႇဝႃႈ ထႆးၼႆႉ မႆႈၸႂ်တူဝ်ၼၼ်ႉ ၸိုဝ်ႈဝႃႈ မၼ်းၵူဝ်ၵမ်ႇပူးၶျႃး မၼ်းၵူဝ်ၸၢတ်ႈၸိုင်ႈလုမ်ႈၾႃႉ။